ႁၼ်ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ ပၵ်းပိူင်မၢႆမီႈ ၼႂ်းမိူင်းထႆး ၵဵဝ်ႇလူၺ်ႈလွင်ႈႁဵတ်းႁၢႆႉသႃႉ ၼႂ်းႁိူၼ်းယေး။ လွင်ႈႁဵတ်းႁၢႆႉသႃႉ ၼႂ်းႁိူၼ်းယေး ဢၼ်ဝႃႈၼၼ်ႉ ပဵၼ်လွင်ႈႁဵတ်းသၢင်ႈ ဢၼ်ပဵၼ်ၽေးတေႃႇၵူၼ်းၼႂ်းႁိူၼ်း မိူၼ်ၼင်ႇ ႁဵတ်းႁႂ်ႈတိူဝ်ႉၶိုၵ်ႉပၢႆးတူဝ်လႄႈပၢႆးၸႂ် ဢမ်ႇၼၼ် ၸႂ်ႉဢႃႇၼႃႇသေ တဵၵ်းတဵင်ႁႂ်ႈႁဵတ်း ဢမ်ႇၼၼ် ႁႄႉႁၢမ်ႈဢမ်ႇႁႂ်ႈႁဵတ်းသေလွင်ႈလွင်ႈ။ ၵူၼ်းၼႂ်းႁိူၼ်းယေး ဢၼ်ဝႃႈၼၼ်ႉ ၵေႃႉဢၼ်ယူႇႁူမ်ႈၸွမ်းၵၼ် ပဵၼ်ၽူဝ်မေး ၵေႃႉပဵၼ်လုၵ်ႈလၢင်း လုၵ်ႈၵဵပ်း လႄႈ ၵူၼ်းၸိူဝ်းဢၼ်မႃးပိုင်ႈယူႇႁူမ်ႈသဝ်း ႁိူၼ်းလဵဝ်ၵၼ် ၸိူဝ်းၼၼ်ႉၼႆယဝ်ႉ။ ၸွမ်းၼင်ႇမၢႆမီႈၸိုင်ႈထႆး လႆႈမၵ်းမၼ်ႈဝႆႉ ၼႂ်းပီ ၽ.ศ. 2550 တႃႇၵႅတ်ႇၶႄႁႄႉၵင်ႈ လွင်ႈႁဵတ်းႁၢႆႉသႃႉ ၼႂ်းႁိူၼ်းယေး မီးဝႆႉဝႃႈ ၽူႈလႂ်သေဢမ်ႇဝႃႈ သင်ႁဵတ်းႁၢႆႉသႃႉ တေႃႇၵူၼ်းၼႂ်းႁိူၼ်းယေးၼႆၸိုင် တေလႆႈႁပ်ႉတၢမ်ႇတူၵ်းၶွၵ်ႈ 6 လိူၼ် တၢမ်ႇငိုၼ်း 6,000 ဝၢတ်ႇ။ လိူဝ်သေၼၼ်ႉဢမ်ႇၵႃး ယင်းမီးၶေႃႈတမ်း သွင်ၵဝ်ႈႁၵ်း သင်ပေႃးထုပ်ႉပေႃႉႁႅမ် ၵူၼ်းၼႂ်းႁိူၼ်းယေး ႁဵတ်းႁႂ်ႈတိူဝ်ႉၶိုၵ်ႉပၢႆးတူဝ်လႄႈပၢႆးၸႂ်ၸိုင် တေလႆႈၺႃးတၢမ်ႇတူၵ်းၶွၵ်ႈ 2 ပီ ဢမ်ႇၼၼ် တၢမ်ႇငိုၼ်း 40,000 ဝၢတ်ႇ ဢမ်ႇၼၼ် ပၼ်တၢမ်ႇတင်းသွင်မဵဝ်း။ မၢႆမီႈၶေႃႈတမ်း 296 သင်ပေႃးထုပ်ႉပေႃႉႁႅမ် ၵူၼ်းၼႂ်းႁိူၼ်းယေးသေ ၶဝ်ႈၶႂၢင်ႇႁဵတ်းၽိတ်းပႃး မၢႆမီႈၶေႃႈတမ်း 289 ႁဵတ်းႁႂ်ႈၸၢင်ႈထိုင်တီႈ လႆႈလူႉသုမ်းဢသၢၵ်ႈၸိုင် တေလႆႈၺႃးတၢမ်ႇတူၵ်းၶွၵ်ႈ 3 ပီ ဢမ်ႇၼၼ် တၢမ်ႇငိုၼ်း 60,000 ဝၢတ်ႇ ဢမ်ႇၼၼ် ပၼ်တၢမ်ႇတင်းသွင်မဵဝ်း။ မၢႆမီႈၶေႃႈတမ်း 297 သင်ပေႃးထုပ်ႉပေႃႉႁႅမ် ႁဵတ်းႁႂ်ႈမၢတ်ႇၸဵပ်းႁၢဝ်ႈႁႅင်း မိူၼ်ၼင်ႇ တႃမွတ်ႇ ႁူၼူၵ်ႇ လိၼ်ႉၶၢတ်ႇ ၶႅၼ်ၶႃႁၵ်း ႁဵတ်းႁႂ်ႈပဵၼ်မၼ် ဢမ်ႇမီးလုၵ်ႈလႆႈ ႁဵတ်းႁႂ်ႈတူၵ်းလုၵ်ႈ ႁဵတ်းႁႂ်ႈၼႃႈပဵၼ်ႁွႆးၸဵပ်းႁွႆးယဵၼ်း တုမ်ႉတိူဝ်ႉၶိူင်ႈဢိင်ႇၵႃႇ တုမ်ႉတိူဝ်ႉပၢႆးၸႂ်သေ ႁဵတ်းႁႂ်ႈယွင်ႇမႃ ႁဵတ်းႁႂ်ႈပဵၼ်တုၵ်ႉၶိတႃႉ ဢမ်ႇၼၼ် ဢမ်ႇယူႇလီတေႃႇသူဝ်ႈဢသၢၵ်ႈၸိုင် တိုၼ်းတေလႆႈႁပ်ႉတၢမ်ႇတူၵ်းၶွၵ်ႈ 6 လိူၼ်ထိုင် 10 ပီ ဢမ်ႇၼၼ် တၢမ်ႇငိုၼ်း 10,000 ဝၢတ်ႇ ထိုင် 200,000 ဝၢတ်ႇ။ တုၵ်ႉၶိတႃႉ ဢၼ်ဝႃႈၼၼ်ႉ မၢတ်ႇၸဵပ်းႁၢဝ်ႈႁႅင်းသေ ဢမ်ႇၸၢင်ႈတူင်ႉၼိုင်လႆႈ ၼႂ်းၶၢဝ်းတၢင်း 20 ဝၼ်းၶိုၼ်ႈၼိူဝ်။ မၢႆမီႈၶေႃႈတမ်း 298 သင်ႁဵတ်းၽိတ်း မၢႆမီႈၶေႃႈတမ်း 297 သေ ႁဵတ်းတၢင်းၽိတ်း မဵဝ်းလႂ်မဵဝ်းၼိုင်ႈ ဢၼ်လႆႈမၵ်းမၼ်ႈဝႆႉ ၼႂ်းမၢႆမီႈၶေႃႈတမ်း 289 ၼၼ်ႉ တိုၼ်းတေလႆႈၺႃးတူၵ်းၶွၵ်ႈ 2 ပီထိုင် 10 ပီ တၢမ်ႇငိုၼ်း 40,000 ဝၢတ်ႇ ထိုင် 200,000 ဝၢတ်ႇ။ ၼႂ်းမၢႆမီႈၶေႃႈတမ်း 289 ၼၼ်ႉ မၵ်းမၼ်ႈဝႆႉဝႃႈ ၽူႈလႂ်ၶႃႈႁႅမ်တၢႆ ၵေႃႉပဵၼ်ပေႃႈမႄႈ ၵူၼ်းတီႈလဵင်ႉလူ ၸဝ်ႈၼႃႈတီႈဢၼ်ႁဵတ်းၸွမ်းၼႃႈတီႈပုၼ်ႈၽွၼ်း ၽူႈၸွႆႈၸဝ်ႈၼႃႈတီႈ ဢၼ်ႁဵတ်းၸွမ်းၼႃႈတီႈပုၼ်ႈၽွၼ်း တင်ႈၸႂ်ဝၢင်းၽႅၼ်ၶႃႈႁႅမ်ၵူၼ်းတၢင်ႇၵေႃႉ တႃႇဢဝ်ၼမ်ႉတွၼ်းလႄႈ တင်ႈၸႂ်ႁဵတ်းႁႂ်ႈတၢင်ႇၵေႃႉ လႆႈၶၢမ်ႇတၢင်းၸဵပ်းၵႅၼ်ႇ ထိုင်လူႉသုမ်းဢသၢၵ်ႈၸိုင် တိုၼ်းတေလႆႈႁပ်ႉတၢမ်ႇတၢႆၼႆယဝ်ႉ။ လွင်ႈပေႃႉထုပ်ႉပေႃႉႁႅမ် လွင်ႈႁဵတ်းႁၢႆႉသႃႉၼႆႉ ဢမ်ႇၸႂ်ႈတၢင်းဢွၵ်ႇ တႃႇတေၵႄႈလိတ်ႈပၼ်ႁႃ။ သင်မီးပၼ်ႁႃ ဢမ်ႇဝႃႈပၼ်ႁႃလဵၵ်ႉႁိုဝ်ယႂ်ႇ ထုၵ်ႇလီဝၢႆႇၼႃႈၶဝ်ႈႁႃၵၼ် တိူင်ႇပၢင်ႇဢုပ်ႇဢူဝ်းၵၼ်လီလီသေ ႁူမ်ႈၵၼ်ၵႄႈလိတ်ႈပၼ်ႁႃ လူၺ်ႈဢဝ်လွင်ႈတၢင်းပွင်ႇၸႂ်ၼိူဝ်ၵၼ်ၼၼ်ႉ ပဵၼ်တၢင်းဢွၵ်ႇတီႈလီၼႆၶႃႈဢေႃႈ။